ဢၢႆႈၸၢႆး ႁဝ်းပႆၵႅဝ်ႈလႃႈ မႃးၵိၼ်ၼမ်ႉသူမ်ႈႁွင်ႉလႃႈ ဢၢႆႈႁိူဝ်ႈလႃႈ မႂ်းႁူႉၸႃႉ မၢၵ်ႇၵုင်ႇၵွၼ်ႇ ဝႃႈၼႆမႂ်း။ ဢၢႆႈၵေႃႈ မၢၵ်ႇၵုင်ႇၵွၼ်ႇ ႁႃႉ မၼ်းတဝ်ႈၼမ်ႉ ဢၢႆႈၸွႆႉ ယၢၵ်ႈတူၵ်းပႆလႄႈဝႃႈ ဢၢႆႈၸွႆႉၵေႃႈ တူၵ်းၸႂ်ဢလူဝ်း ၵဝ်ႈၵႄႈၼႆမႃး။ ၽႂ်ၼႆႉ လႃႈလီႈၶဵတ်ႇၼႆမႃး ယူႇယူႇၼႆႉ မႃးႁဵတ်းၼႆၵေႃႈၼႆ ဢၢႆႈၵေႃႈ မႃးငွၵ်ႈတူၺ်းၶိုၼ်းၼႆ။ ဢလူဝ်း ဢၢႆႈၸွႆႉ ႁူႉယူႇၼႆမႃး ဢမ်ႇႁူႉယူႇၼေႃႈ ဢၢႆႈၸွႆႉ မႃးငွၵ်ႈတူၺ်း ၽႂ် ဢမ်ႇႁၼ်ၽႂ်မႃး လႃႈလီႈႁဵတ်းၵႄႈ တိုၵ်ႉၵိၼ်လီၵိၼ်ဝၢၼ်မေႃႈ ၶႂ်ႈၵိၼ်ၵေႃႈ ဢမ်ႇမႃးယွၼ်းၵိၼ်လႃႈ မႃး မၼ်းၸႂ်ႈၽႂ်ၼႆႉ ၵဝ်ႈၵႄႈၼႆမႃး ယူႇမႃး ၵုင်ႇၵွၼ်ႇ ႁႃႉ မၼ်းၼမ်ႉသူမ်ႈဝႆႉ ၶူၼ်တူၵ်းတႅၵ်ႇပႅတ်ႈယဝ်ႉၼႆ။ ဢလူဝ်း ဢူၺ်း ၵဝ်ႈၼႃႇ မႃးမီးလႃႈ တူၺ်းတူၺ်းတၢင်းၼႆႉလူး ဢမ်ႇမီးမႃးတၢင်းၼႆႉၵေႃႈမႃး မၼ်းၸႂ်ႈၽႂ်ၼႆႉ ဢၢႆႈၵေႃႈ မႃးငွၵ်ႈတူၺ်းၶိုၼ်းၼႆႉ ၵိၼ်သင်ၵေႃႈ ဢမ်ႇႁွင်ႉပႆၼႆ ပွင်ႇမႂ်းၼႆႉ ဢၢႆႈၵေႃႈ ငွၵ်ႈဝႃႈၼႆ ဢၢႆႈၸွႆႉၵေႃႈ ၶဝ်ႈမိူဝ်းၼႂ်းႁိူၼ်းၼႆႉ ဢၼ်မိူဝ်ႈၼမ်ႉသူမ်ႈမႃးထႅင်ႈၼေႃႈ ဢၢႆႈၵေႃႈ ၵဵပ်းဝႆႉၵုင်ႇၵွၼ်ႇယဝ်ႉႁေ ဢလူဝ်း ၵႅမ်ႇၼမ်ႉတဵမ်တိူဝ်ႉ ပႆလူင်းမႃးၼႆႉ ငွၵ်ႈတူၺ်းတၢင်းသၢႆႉတၢင်းၶႂႃ ဢၢႆႈၸွႆႉၵေႃႈ မိူဝ်ႈၼမ်ႉသူမ်ႈၼမ်ႉၸဵမ်မႃးထႅင်ႈႁေ ဢလူဝ်း ဢၼ်ၼၼ်ႉ ၼိုင်ႈၶႅၼ်းလႅပ်ႈဝၢၼ်ယူႇၼႆမႃး ဢၢႆႈၵေႃႈ မႃးႁၼ်ဢဝ်ၵေႃႈ ၶွႆႈပီႈၸႂ်ထႅင်ႈ မႃးငွၵ်ႈတူၺ်းထႅင်ႈလူးဢေႈ။ ဢူဝ်ႈ ၵဝ်ၵႄႈ ဢၢႆႈၸွႆႉ ၵဝ်ၵေႃႈလႆႈမႃးလႄႈ မႃး ဢၢႆႈၼႆႉ ၼမ်ၵႄႈလႆႈ ဢဝ် ၵေႃႈပေႃးပိုတ်ႇပႅတ်ႈယဝ်ႉ မိူဝ်ႈၵႆႈၼႆႉ ဢၢႆႈၸွႆႉ မိူဝ်ႈၼႆႉ ၵိၼ်ၶၼ်မိူဝ်းထႅင်ႈဝႃႈ မီးမၢၵ်ႇႁိၼ်သၢႆးဢၼ်ဝႃႈႁေး မီးလႄႈ ဢၢႆႈၸွႆႉၼႆႉ ပေႃးပိုတ်ႇပႅတ်ႈယဝ်ႉ မႃးတိုၵ်ႉမိူဝ်းမႃးထႅင်ႈၼႆႉ ဢၼ်ၼႆႉ လႄႈ ႁၢမ်းပႅတ်ႈထႅင်ႈၵမ်းလူး လႄႈ လႄႈ ႁႆႈပႅတ်ႈထႅင်ႈၵမ်းလူး ဢူဝ်ႈ ၼႆႉ ၼႆႉမႃးၵွႆထႅင်ႈၼႆႉ ၵဝ်ၵႄႈလႃႈ ၽႂ်မႃးပိုတ်ႇတၢင်းၵဝ်ၼႆႉ ၼႆႉမႃး ဢၢႆႈၵေႃႈပိုတ်ႇယဝ်ႉလႄႈၼေႃႈ မႃးပႅပ်ႉဝႆႉတၢင်းၽၢႆႇလင် ဢၢႆႈၸွႆႉမႃးႁႃတူၺ်းႁေး လူႉလႅဝ်မူတ်းယဝ်ႉၼႆႉ ၵဝ်ၵႄႈၼႆႉမႃး ၽႂ်ၼႆႉ ယူႇမႃးႁဵတ်းၼၼ်ၵေႃႈၼႆႉၼႃႇ မီးဢႃႈ ၼႂ်းၶိူဝ်းၼႆႉၵေႃႈ မီးဢႃႈလူးၼႆႉ ၵေႃႈလႆႈယင်းၵိၼ်ဢႃႈၼႆႉ ၼႆႉလႄႈ ၵဝ်ၵေႃႈမီးၼႆႉ မၢၵ်ႇၵုင်ႇတႃႉၼႆႉ မၼ်းၶိုၼ်းၺႃးၵိၼ်ၶၼ်မိူဝ်းၶႃႈၼႆႉ လႃႈလႄႈ ႁဵတ်းၼႆႁႃႉၵၼ်ၼႃႇမႃး ဢၢႆႈၸဝ်ႈယိပ်းၵုင်ႇၵွၼ်ႇဢွၵ်ႇမႃး ဢေႃႈ ဢၢႆႈၵူမ်း ဢၢႆႈၵူမ်းလႄႈ မႃးဢွၵ်ႇမႃး ဢွၵ်ႇမႃးလႄႈၵေႃႈ ယိူင်းဝႆႉလီလီၵႂႃႇ ဢၢႆႈၵူမ်း မူတ်းပႆဢွၵ်ႇမႃး ပီႈသၢင်ၼၼ်ႉ လုၵ်ႉလင်လင်မႃးႁေး ဢၢႆႈၵူမ်း ဢၢႆႈၵူမ်း ၶႂ်ႈၵႆႉမိူဝ်းႁဵတ်းသင်ၼႆ ဢၢႆႈ ဢလူဝ်း ဢူၺ်း ၵဝ်ၼႃႇ မိူဝ်ႈၼႆႉၵေႃႈ မႃးၵၢင်တၢင်း မႃးၵႂႃႇလူႇၼႅၼ်ႈၼႆမႃး ဝႃႈၼႆ ပီႈသၢင်ၼႆႉၵေႃႈ ပႆလူင်းဢွၵ်ႇမႃး ပႆလူင်းဢွၵ်ႇမႃး ပဵၼ်တႃႇ ဢၢႆႈၸွႆႉ ၵူႈၵွၼ်ႇ ႁႃႉ မၼ်းပီႈသၢင်ၼႆႉ ဢလူဝ်း ၸဵပ်းပေႇၸႂ် ဢႄႇ ဢၢႆႈၸွႆႉ မိူဝ်ႈလႃႈလီႈပိုတ်ႇၵဝ်ၼႆႉ ဢၢႆႈႁူဝ် ႁဵတ်းၼႆၵေႃႈ ဝႃႈပဵၼ်ဢၢႆႈၵူမ်းၸႂ်ၼႃႇ ဢၢႆႈၸွႆႉၵေႃႈ ဝႆႈပီႈသၢင်ၼႆႉ ဢလူဝ်း ဢၢႆႈၸွႆႉ ၺႃးၵိၼ်ၶၼ် ၺႃးပီႈသၢင်ၼႆႉ လမ်းႁႆႈပၼ်မၼ်း။